ဢွၵ်ႇရူတ်ႉတီႈတဵၼ်ႉ CPN ၼႆႉ သွင်ၵၼ်းၼႃႇၶႃႈ။ ရူတ်ႉၸေႉၸွႆး ၶုၼ်ႇၽၢပ်ႈလီ လႄႈၵေႃႈ ရႃးၶႃးထုၵ်ႇၼႃႇၶႃႈ။ ဢေႇၵသၢၼ်ၼႆႉ ဢမ်ႇတွင်ႈယုၵ်ႉယၢၵ်ႈ လႄႈၵေႃႈ တေဢမ်ႇတွင်ႈသုၵ်ႉသၵ်ႉ ဢမ်ႇတွင်ႈမီးပၢတ်ႉ ႁူဝ်ပၢၵ်ႇတဵမ်ထူၼ်ႈၵေႃႈ သိုဝ်ႉၶီႇလႆႈၵူႈၵေႃႉၶႃႈ။ မႂ်ႇသုင်ၶႃႈ ၼွင်ႉၵဵင်ႇၶႃႈ။ ၶႃႈ မႂ်ႇသုင်ၶႃႈ ၸိုဝ်ႈၸၢႆးပီးၶႃႈ ၵူၼ်းပီႈၼွင်ႉတႆးမိူၼ်ၵၼ်ၶႃႈ ႁႅင်းၵၢၼ်မိူၼ်ၵၼ်။ လႄႈၵေႃႈ မႃးႁဵတ်းယူႇတီႈၵဵင်းမႆႇၵေႃႈ လႆႈယူႇ 8 ပီ 9 ပီယဝ်ႉၶႃႈ။ မႃးယူႇႁဵတ်းၵၢၼ်ၵေႃႈ ပိူၼ်ႈမႃးသိုဝ်ႉရူတ်ႉတီႈၸေႉၶဝ်ၵေႃႈ လီမိူၼ်ၵၼ်ၶႃႈ။ ဢွၵ်ႇရူတ်ႉတီႈတဵၼ်ႉ CPN ၼႆႉ သွင်ၵၼ်းၼႃႇၶႃႈ။ လႄႈၵေႃႈ မႃးပိၼ်ႇႁႅင်းၵၢၼ်ပဵၼ် လီႇဝူဝ်ႇ ၶႃႈၼေႃႈ။ ပေႃးပဵၼ်ၸိူဝ်းပဵၼ်ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းၶဝ် ၵူႈၵေႃႉၵေႃႉၶႃႈၼႃႇ။ မေႃတေယူႇထႅဝ်ၼႂ်းတူဝ်ၵဵင်းမႆႇႁႃႉ ၶိုၼ်ႈၵႂႃႇတၢင်းပွတ်း တၢင်းမႄႈတႅင် ဢမ်းၽိူဝ်းၽၢင် ၸႆးပရႃးၵၢၼ်း မႄႈဢၢႆးၵေႃႈ မႃးတိတ်းတေႃႇတၢင်းတဵၼ်ႉ CPN တၢင်းၸေႉၸွႆးၼႆႉ တီႈၵဵင်းမႆႇလႆႈၶႃႈ။ သုၼ်ႇမၢၵ်ႈရူတ်ႉ တေဢမ်ႇၶႂ်ႈမီးပၼ်ႁႃၶႃႈၼႃႇ။ ရူတ်ႉတီႈၼႆႈ ပိူၼ်ႈလုမ်းလႃးပၼ်လီ။ ဢေႃႈ သႃၶႃ 1 မႄႈၸူဝ်ႈၼႃႇၶႃႈ။ သႃၶႃ 2 ယူႇတူင်ႇဝတ်ႉၵုမၢၼ်း၊ သႃၶႃ 3 ၵေႃႈ တေယူႇတၢင်းမူႇဝၢၼ်ႈၶွၼ်ဝဵင်း။ ၽၢၵ်ႇထိုင်ထႅင်ႈၵမ်း ပီႈၼွင်ႉတႆးၶဝ် ၵူႈၵေႃႉၵေႃႉ ႁႅင်းၵၢၼ်ယၢၼ်မိူင်းသေ ဢမ်ႇဝႃႈ ဢူၺ်းၵေႃႉဢူၺ်းသႄႈၶဝ် ပဵၼ်ပီႈပဵၼ်ၼႃႉပဵၼ်ဢႃၼႆၵေႃႈ ထႃႈတိုၵ်ႉဝႃႈ တေမႃးဢွၵ်ႇရူတ်ႉၵၼ်ၼႆ လွင်ႈဢေႇၵသၢၼ် လွင်ႈပၢတ်ႉဝႂ်ၼႆႉ တေဢမ်ႇသုၵ်ႉသၵ်ႉၶႃႈႁႃႉ တေဢမ်ႇသုၵ်ႉသၵ်ႉ။ မိူၼ်ၸိူင်ႉၶႃႈဝႃႈၵႂၢမ်းမိူဝ်ႈၵႆႈၼႃႇဝႃႈ ဢမ်ႇတွင်ႈလူဝ်ႇၵူၼ်းမီးပၢတ်ႉႁူဝ်ပၢၵ်ႇတဵမ်ထူၼ်ႈမိူင်းၼႆႉၵေႃႈ ဢွၵ်ႇလႆႈ။ ႁဝ်းဢွင်ႇၵၼ်ႁႄႉၸွႆႈၵၼ်။ ၸေႉၸွႆးၸတ်း ႁႂ်ႈၶႃႈ။